ပႃႇၼႃႇတိပၢတ်ႈ ပေႃးသတ်းတူဝ်သႂ် ဢင်ႇၵႃႇႁႃႈပႃး ဢမ်ႇထႂႃႇၶဝ်ႈသႂ် ၸၢတ်ႈၵွၼ်ႇဢွၼ်ၼႆႉ ႁဵတ်းဝႆႉသဵင်ႈလႂ် ဝူတ်ႈႁဵတ်းမႃး ၸဵဝ်းပႃးလူႉသုမ်းၸႂ်ၼႆ။ ပေႃးႁဝ်းပေႃႉသတ်ႉတဝႃႇ ပေႉၵိၼ်သတ်ႉတဝႃႇ မူမႃဝူဝ်းၵႂၢႆး မဵဝ်းဢၼ်တူဝ်မီးၸႂ်တင်းသဵင်ႈတင်းလၢႆၼၼ်ႉ ၶဝ်ယူႇလီႁင်းၶဝ်ယူႇ ၶဝ်ဢမ်ႇႁဵတ်းၶဵၼ်ႁဵတ်းႁၢႆႉတေႃႇႁဝ်းလွင်ႈသင်ၼႆ ႁဝ်းသမ်ႉၵႂႃႇပေႉၵိၼ်ၶဝ် ထုပ်ႉၼၵ်း ပေႉၵိၼ်ၶဝ် ႁႂ်ႈဢင်ႇၵႃႇလၵ်ႉၶၼႃႇၶဝ် ယုပ်ႈယွမ်းသေၸိူဝ်ႉသေပိူင် လႄႇထုပ်ႉလႄႇႁႅမ် ပူၼ်ႉတီႈပူၼ်ႉလႅၼ်လႄႈသင် ဢဝ်တၢႆလႄႈသင် ၸႃႉၵႂႃႇၼႆႉ ဢမ်ႇဝႃႈလုၵ်ႈဝူဝ်းတူဝ်ၵႂၢႆး ဢမ်ႇဝႃႈၵူၼ်းႁဝ်း ဢမ်ႇဝႃႈသတ်း ဢမ်ႇဝႃႈၽီ တင်းသဵင်ႈတင်းလၢႆၼႆႉၼေႃႈ ပေႃးႁဝ်းၵိူတ်ႇမႃးပဵၼ်ၵူၼ်းၼႆၵေႃႈ ဢင်ႇၵႃႇႁႃႈပႃး ဢမ်ႇထႂႃႇၶဝ်ႈသႂ်ၼႆ ႁဝ်းတေလႆႈမီးဢင်ႇၵႃႇလၵ်ႉၶၼႃႇ ယုပ်ႈယွမ်း တိၼ်ႁဝ်းႁၵ်းမႃးႁႃႉ မိုဝ်းႁဝ်းၵိင်ႇမႃး ၵႅင်ႉမႃးႁႃႉ တိၼ်ၶုၵ်ႉတိၼ်သင်မႃးၼႂ်းတွင်ႉႁႃႉၼႆ ဢင်ႇၵႃႇလၵ်ႉၶၼႃႇႁဝ်း တူၼ်တူဝ်ႁဝ်းၼႆႉ တေယုပ်ႈတေယွမ်းမႃးၼႂ်းတွင်ႉ သေၸိူဝ်ႉသေပိူင်ဝႃႈ ၸၢတ်ႈၵွၼ်ႇဢွၼ်ၼႆႉ ႁဵတ်းဝႆႉၸဵမ်လႂ်ၼႆ ၵွပ်ႈပိူဝ်ႈႁဝ်းလႆႈႁဵတ်းဝႆႉၸၢတ်ႈၵွၼ်ႇလႄႈ ယၢမ်ႈလႆႈၼေႃႈ ၵိူတ်ႇပႃးမႃး သိၵ်ႈၵျႃးယၢမ်ႈလႆႈဝႃႈ ဢၼ်ႁဝ်းလႆႈဢင်ႇၵႃႇလၵ်ႉၶၼႃႇ ယုပ်ႈယွမ်းမႃးၼႂ်းတွင်ႉမႄႈ ပဵၼ်ၵူၼ်းဢမ်ႇလီဢမ်ႇလၵ်းမႃးၼႂ်းတွင်ႉမႄႈ ၸပ်းမႃးၸဵမ်မိူဝ်ႈပတိသၼ်ႇထေႇႁဝ်းၼၼ်ႉ ပေႃးၼႆၸိုင် ဢၼ်ၼၼ်ႉလႆႈဝႃႈ ပႃးလူၺ်ႈၸၢတ်ႈၵွၼ်ႇႁဝ်းလႆႈႁဵတ်းႁၢႆႉႁဵတ်းမိူၵ်ႈဝႆႉလႄႈ ၸၢတ်ႈၼႆႉၸင်ႇလႆႈမႃးၶၢမ်ႇဢဝ် ဝူတ်ႈတၢမ်ႇၵျၢမ်ႇမႃႇ ၽွၼ်းႁၢႆႉလူင်မၼ်းၼႆႉ ဝူတ်ႈႁဵတ်းမႃး ၸဵဝ်းပႃးလူႉသုမ်းၸႂ်။ ပေႃးဝႃႈမိူဝ်ႈၸၢတ်ႈၵွၼ်ႇပၢၼ်လင် ႁဝ်းလႆႈၵႆႉဢဝ်ပိူၼ်ႈတၢႆ လႆႈၵႆႉထုပ်ႉၼႃႈၶႃသၢၵ်ႈ ယၢၼ်သေပေႉၵိၼ်ပိူၼ်ႈ ၼိူဝ်လုၵ်ႈဝူဝ်းတူဝ်ၵႂၢႆး ၸဵမ်ၵႃႈၼိူဝ်လုၵ်ႈၼိူဝ်လၢင်းႁဝ်း ၼိူဝ်ပီႈၼိူဝ်ၼွင်ႉႁဝ်း ၼိူဝ်ၵူၼ်းၼင်ႇၵၼ်လႄႈသင် သတ်းလႄႈသင် ပေႃးၼႆၸိုင်ၼႆ ၸၢင်ႈပၼ်ဝူတ်ႈတၢမ်ႇၵျၢမ်ႇမႃႇႁဝ်း ၸၢတ်ႈၼႆႉ ဢသၢၵ်ႈပွတ်းၼေႃႈ ဢသၢၵ်ႈပွတ်း ယေႃးၵႃႇၼမ် ယေႃးၵႃႇၵေႃႈ ဢမ်ႇၸေႃႉ ဢမ်ႇပေႃးၽၢတ်ႇႁၢင်ႈၽၢတ်ႇတူဝ်သေလႄႈ ဢမ်ႇၵႃး တၢႆၵေႃႈလႆႈတၢႆၸဝ်ႉတၢႆၸဵဝ်း။ ဢၼ်ၼႆႉမၼ်းပဵၼ်ၽွၼ်းႁၢႆႉ သိၼ်မၢႆၼိုင်ႈ ဢၼ်လႆႈၸိုဝ်ႈဝႃႈ ပႃႇၼႃႇတိပႃႇတႃႇၼၼ်ႉယဝ်ႉ။ ၵွပ်ႈၼၼ် ပေႃးႁဝ်းၶႂ်ႈဢသၢၵ်ႈႁဝ်းယၢဝ်းၼႆၵေႃႈ လူဝ်ႇလႆႈဢွၼ်ၵၼ်ငိူင်ႉဝႄႈသေ ၵျၢင်ႉၵမ်ၵႂႃႇ ၵႃႈပွင်ပဵၼ်လႆႈ။ ဢတိၼ်ႇၼႃႇတႃႇၼႃႇ သိၼ်မၢႆသွင်ၼၼ်ႉ တတ်းဝႆႉဝႃႈ ဢတိၼ်ႇၼႃႇတႃႇၼႃႇ လၵ်ႉၵႂႃႇလွမ်ဢဝ် ၵွတ်ႇႁဵၼ်းၽၢၼ်ၵျၢၼ်ႇ ဝူတ်ႈတႅၼ်းပၼ်ၶဝ် ၸၢတ်ႈၵွၼ်ႇပူၼ်ႉမႃး ႁဵတ်းပႃးၵၢၼ်မဝ် ဢိုပ်းယၢၵ်ႈၵႄႇ ဝူတ်ႈလႄႇတိူဝ်ႉတူဝ်ၶဝ်ၼႆ။ ပေႃးႁဝ်းမီးၸႂ်ၵူတ်ႉၸႂ်ငေႃးသေယဝ်ႉ ၵႂႃႇႁႃလၵ်ႉဢဝ်ၶူဝ်းၶွင်ပိူၼ်ႈၼေႃႈ။ ပေႃးႁဵတ်းၵၢၼ်သမ်ႉၶၢၼ်ႉႁဵတ်း၊ ပေႃးပိူၼ်ႈၵိၼ်သမ်ႉၶႂ်ႈၵိၼ်မိူၼ်ပိူၼ်ႈ၊ ပေႃးပိူၼ်ႈၼုင်ႈသမ်ႉၶႂ်ႈၼုင်ႈမိူၼ်ပိူၼ်ႈ။ ႁဝ်းသမ်ႉမီးဢၵျၢင်ႉယွၵ်ႇ တၢင်းတိုဝ်းၵမ်ဢမ်ႇလီသေယဝ်ႉ ၵႂႃႇလႄႇႁႃလၵ်ႉဢဝ် ၸၵ်ႉၶုတ်ႈဢဝ် ႁိမ်ႁူင်ႈဢဝ် ပႂ်ႉၸူၼ်ဢဝ် ၶူဝ်းၶွင်ပိူၼ်ႈတၢင်ႇၵေႃႉ ပေႃးၼႆၸိုင် ဢၼ်ၼႆႉ တၵ်းပၼ်ၽွၼ်းႁၢႆႉလူင် ၵွတ်ႇႁဵၼ်းၽၢၼ်ၵႅၼ်ႇ ဝူတ်ႈမႃးတႅၼ်းပၼ်ၵမ်းလဵဝ်။ ႁဝ်းႁဵတ်းဝႆႉၸၢတ်ႈၼႆႉၼႆၵေႃႈ ၸၢတ်ႈၼႆႉတၵ်းတေလႆႈၶၢမ်ႇ တၢမ်ႇၵျၢမ်ႇမႃႇ တၢင်းႁၢႆႉ ၶုၼ်ၶဝ် ၽူႈမီးပုၼ်ႈၽွၼ်းၶဝ် ၸၢင်ႈၺွပ်းတီႈႁဝ်း သႂ်ႇၶွၵ်ႈဝႆႉ။ ဢမ်ႇၼၼ်ၵေႃႈ ပိူၼ်ႈၸၢင်ႈထုပ်ႉၸၢင်ႈမၢင်ႁဝ်း ဢဝ်ဢင်ႇၵႃႇလၵ်ႉၶၼႃႇႁဝ်း ယုပ်ႈယွမ်းသေၸိူဝ်ႉသေလွင်ႈၼႆ။ လိူဝ်သေၼၼ်ႉဢမ်ႇၵႃး ပေႃးႁဝ်းလၵ်ႉပိူၼ်ႈ ႁိမ်ဢဝ်ၶူဝ်းၶွင်ပိူၼ်ႈ ၸၵ်ႉၶုတ်ႈဢဝ်ၶူဝ်းၶွင်ပိူၼ်ႈ ပေႃးမီးၸႂ်မေႃလၵ်ႉမေႃလႅမ် မေႃလႅမ် တႃလွမ်တႃလႅမ်သေ လႄႇႁႃလၵ်ႉၸၵ်ႉၶုတ်ႈဢဝ်ၶူဝ်းၶွင်ပိူၼ်ႈတၢင်ႇၵေႃႉ ပေႃးဝႃႈၼႆၸိုင် ဢၼ်ၼႆႉ ၸၢတ်ႈတေမႃး တၵ်းတေလႆႈၵႂႃႇၺႃး ၸၢတ်ႈၵူၼ်းၽၢၼ် တေလႆႈဢတိပတိသၼ်ႇထေႇၼႂ်း ၸၢတ်ႈၵူၼ်းၽၢၼ်သေလႄႈ ၵိူတ်ႇမႃးၼႆၵေႃႈ မီးငိုၼ်းမီးၶမ်း ပေႃႈမႄႈၵေႃႈၽၢၼ်ဝႆႉၵမ်းလဵဝ် ႁဝ်းၼႆၵေႃႈ ပဵၼ်ၵူၼ်းၽၢၼ်ဝႆႉၵမ်းလဵဝ်။ ၸင်ႇဝႃႈ ၸၢတ်ႈၵွၼ်ႇႁဵတ်းမႃး ၸၢတ်ႈၵွၼ်ႇပူၼ်ႉမႃး ႁဵတ်းပႃးၵၢၼ်မဝ် ဢိုပ်းယၢၵ်ႈၵႄႇ ဝူၼ်ႉလႄႇတိူဝ်ႉတူဝ်ၶဝ်ၼႆ တေလႆႈပဵၼ်ၵူၼ်းတုၵ်ႉၵူၼ်းယၢၵ်ႈ ၵူၼ်းဢိုပ်း တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ ဢီႈသင်ၵေႃႈ ဢမ်ႇပဵင်းပေႃးၸႂ်လႆႈမိူၼ်ပိူၼ်ႈၼႆ ပၼ်ၽၢၼ်ၸိူင်ႉၼင်ႇၼႆၵႂႃႇ ၼႂ်းၶၢဝ်းတၢင်းသမ်ႇသရႃႇ ၵူႈၸၢတ်ႈၵူႈပၢၼ်ယဝ်ႉ။ ၵွပ်ႈၼၼ်လႄႈ ႁဝ်းႁႃးတင်းမူတ်းတင်းသဵင်ႈၼႆႉၵေႃႈ လွင်ႈလၵ်ႉၵၼ် ၸူၼ်ၵၼ် ႁိမ်ဢဝ်ၶူဝ်းၶွင်ၵၼ် ၸၵ်ႉၶုတ်ႈဢဝ် လႅၼ်ဢဝ် ၵဝ်းဢဝ် ၸႃႉၵႂႃႇ တင်းမူတ်းတင်းသဵင်ႈၼႆႉ ဢမ်ႇလီႁဵတ်း။ ပေႃးဝႃႈႁဵတ်းၼႆ ၽိတ်းသိၼ်၊ ပေႃးၽိတ်းသိၼ်ၼႆၵေႃႈ ႁဝ်းတေလႆႈတူၵ်းထိုင်မိူင်းဢပဵၵ်ႇငရၢႆးသေယဝ်ႉ မႃးပဵၼ်ၵူၼ်းၶိုၼ်းၼႆၵေႃႈ ပဵၼ်ၵူၼ်းဢိုပ်းၵူၼ်းယၢၵ်ႈ ၵူၼ်းတုၵ်ႉၶ ၶၢၼ်ၸႂ် ဢီႈသင်ၵေႃႈ ဢမ်ႇပဵင်းပေႃးၸႂ်လႆႈ လႆႈၶွႆပိူၼ်ႈ။ ဢၼ်ၼႆႉ ပႃးလူၺ်ႈဝူတ်ႈတၢမ်ႇၵျၢမ်ႇမႃႇ ႁဝ်းလႆႈႁဵတ်းဝႆႉ ပၼ်ၽၢၼ်ၼႆၼေႃႈ။ ပေႃးႁဝ်းလၵ်ႉဢဝ်ပိူၼ်ႈၼႆ ဢၼ်ၼႆႉၵေႃႈ ပွင်ႇၸႂ်လႅင်းၸႂ်ၵၼ် ၵူႈၵေႃႉၵူႈၵူၼ်းသေၵမ်း။ သိၼ်မၢႆသၢမ်ၼႆႉ သမ်ႉဝႃႈဝႆႉဝႃႈ ၵႃႇမေႇသု မိတ်ႉသႃႇ လဵၼ်ႈၵႂႃႇမေးၽူဝ် ပဵၼ်မႃးဝူဝ်းၵႂၢႆး ငရၢႆးထိုင်တူဝ်။ ၸၢတ်ႈၵွၼ်ႇႁဵတ်းဝႆႉ ၸၢတ်ႈၼႆႉလီၵူဝ် ပဵၼ်ၵူၼ်းမႃး လၵ်းၵႃးဢမ်ႇသိူဝ်းၼူ ၼႆ။ ပေႃးႁဝ်းလႆႈၵူတ်ႉၽူဝ်ပိူၼ်ႈလႄႈသင်၊ ႁဝ်းလႆႈၵူတ်ႉမေးပိူၼ်ႈလႄႈသင်၊ ပိူၼ်ႈမီးမေးယူႇ ႁဝ်းလႆႈၵႂႃႇၵဝ်းလဵၼ်ႈၽူဝ်ပိူၼ်ႈလႄႈသင်၊ ပိူၼ်ႈမီးၽူဝ်ယူႇ ႁဝ်းလႆႈၵႂႃႇၵဝ်းၺႃးမေးပိူၼ်ႈသေ ႁႂ်ႈယႃႉၼႃႈႁိူၼ်းတႃယေးပိူၼ်ႈ ၸိူဝ်းၼႆႉ ဢမ်ႇလီ။ ၸၢတ်ႈၼႆႉ တေလႆႈတုၵ်ႉၶၶၢၼ်ၸႂ်၊ သၢင်ႈလူႉသၢင်ႈသုမ်း ၼႃႈႁိူၼ်းတႃယေး၊ သၢင်ႈသုၵ်ႉဢူၼ်ၵဝ်း ၼႃႈႁိူၼ်းတႃယေးဢမ်ႇမူၼ်း၊ ၼႃႈႁိူၼ်းတႃယေးဢမ်ႇၶိုၼ်ႈသေလႄႈဢမ်ႇၵႃး ထိုင်မႃးၸၢတ်ႈတေမႃးၼၼ်ႉၼႆၵေႃႈ သၢင်ႈလႆႈတၢႆၵႂႃႇပဵၼ်မူမႃဝူဝ်းၵႂၢႆးလူးၵွၼ်ႇ။ ၵွပ်ႈၼၼ်လႄႈ ၸင်ႇဝႃႈ ပဵၼ်မႃးဝူဝ်းၵႂၢႆး ငရၢႆးထိုင်တူဝ်ၼႆ ပဵၼ်မႃးဝူဝ်းၵႂၢႆး ၸၢင်ႈတူၵ်းႁွတ်ႈထိုင်မိူင်းငရၢႆး၊ ဝၢႆးတူၵ်းႁွတ်ႈထိုင်မိူင်းငရၢႆးယဝ်ႉ ၸၢင်ႈမႃးတၢႆပဵၼ်ဝူဝ်းပဵၼ်ၵႂၢႆး။ ပေႃးဝႃႈပဵၼ်ဝူဝ်းပဵၼ်ၵႂၢႆးယဝ်ႉၼႆ မႃးပဵၼ်ၵူၼ်းၶိုၼ်းၼႆၵေႃႈ ဢမ်ႇသူႈမီးတၢင်းၵတ်းယဵၼ် လႆႈတုၵ်ႉၶၶၢၼ်ၸႂ်ၼႆႉၼေႃႈ။ ၸင်ႇဝႃႈ ပဵၼ်ၵူၼ်းမႃး လၵ်းၵႃးဢမ်ႇသိူဝ်းၼူ ဝႃႈၼႆၼၼ်ႉယဝ်ႉ။ သိၼ်မၢႆသီႇ မုသႃႇဝႃႇတႃႇ လၢတ်ႈၵႂႃႇလႅၼ်လၢႆ လူငၢႆႁၢႆၽႂ်း ပိူဝ်ႈမႂ်ၸႂ်မၢႆ ၸၢတ်ႈၵွၼ်ႇပၢၼ်လိုၼ်း ၶွပ်ႈၶိုၼ်ႈထိုင်ၼၢႆး မႆႈၸႂ်မဝ်း ပိူၼ်ႈၵဝ်းပႅတ်ႈလၢႆလၢႆ ၼႆ။ ပေႃးႁဝ်းၵႆႉပႅတ်ႉ ၵႆႉလႅၼ် ၵႆႉၵဝ်းၵိၼ်ပိူၼ်ႈ လႅၼ်ၵိၼ်ပိူၼ်ႈ ပေႃးၼႆၸိုင် ဢၼ်ၼႆႉ လူငၢႆႁၢႆၽႂ်း ပိူဝ်ႈမႂ်ၸႂ်မၢႆ။ ႁဝ်းလႆႈမီးမႃး ၶူဝ်းၶွင် ဢုတ်ႉၸႃႇ ငိုၼ်းၶမ်းၼႆၵေႃႈ ဢမ်ႇယူႇႁိုင်တီႈႁဝ်း၊ ၸၢင်ႈလူႉ ၸၢင်ႈႁၢႆၶိုၼ်း၊ ၸၢင်ႈႁူင်ႈတူၵ်း ႁူင်ႈတူၵ်းႁၢႆ ၸၢင်ႈသုမ်းၶိုၼ်း။ ၸၢတ်ႈၵွၼ်ႇပၢၼ်လိုၼ်း ၶွပ်ႈၶိုၼ်ႈထိုင်ၼၢႆး မႆႈၸႂ်မဝ်း ပိူၼ်ႈၵဝ်းပႅတ်ႈလၢႆလၢႆၼႆ။ ႁဝ်းမႃးပဵၼ်ၵူၼ်းၶိုၼ်းၵေႃႈ ဢုတ်ႉၸႃႇ ၶူဝ်းၶွင် ငိုၼ်းၶမ်း ဢၼ်ႁဝ်းၶတ်းၸႂ်သေလႄႈ ႁဵတ်းႁႃလႆႈမႃးၸိူဝ်းၼၼ်ႉၵေႃႈ သမ်ႉတေလႆႈၶိုၼ်းၶၢမ်ႇ ၶုၼ်ၶဝ် ၽူႈလၵ်ႉၶဝ် ၵူၼ်းၸူၼ်ၶဝ် ၵူၼ်းမိူၵ်ႈၵူၼ်းလိူင်ႇၶဝ် မႃးလူႉႁိမ်ဢဝ်ၶိုၼ်းလႄႈသင်၊ လႆႈၶၢမ်ႇပိူၼ်ႈမႃးပႅတ်ႉၵဝ်းလႅၼ်ဢဝ်ၵိၼ်ၶိုၼ်းသေလႄႈ ႁဝ်းလႆႈလူႉလႆႈသုမ်းၶိုၼ်းၼၼ်ႉလႄႈသင်ၼႆ ဢၼ်ၼႆႉ မၼ်းပဵၼ်ဝူတ်ႈတွပ်ႇဝူတ်ႈတႅၼ်း။ ၵွပ်ႈၼၼ် ဢၼ်ၼႆႉၵေႃႈ လွင်ႈလႅၼ်လွင်ႈၵဝ်းၵၼ် ဝႃႈၼၼ်ၵေႃႈ ႁဝ်းဢမ်ႇလူဝ်ႇလႆႈႁဵတ်း ၼႂ်းလေႃးၵၼႆႉၼေႃႈ။ ၵမ်ႈၽွင်ႈၼႆႉ ၵူႈငိုၼ်းပိူၼ်ႈသေ ဢမ်ႇတႅၼ်းၶိုၼ်း ၼႆႉမၼ်းၶဝ်ႈပႃးၼႂ်းမုသႃႇဝႃႇတ။ မိူဝ်ႈႁဝ်းၵႂႃႇၵူႈၵႂႃႇႁိမ်တႄႉၵေႃႈ ဝႃႈႁဝ်းလူဝ်ႇၼႃႇ ယွၼ်းၵူႈယွၼ်းႁိမ်ငိုၼ်းၵႃႈၼႆႉၵႃႈၼႆႉၶႃႈၼႆ။ ပေႃးပိူၼ်ႈပၼ်ႁဝ်းယဝ်ႉ ႁဝ်းသမ်ႉဢမ်ႇမႃးတႅၼ်းၶိုၼ်း၊ ထိုင်ဝၼ်းၶိၼ်းၵၼ်ယဝ်ႉၵေႃႈ ဢမ်ႇမႃးတႅၼ်း၊ ဢမ်ႇႁူႉပဵၼ်လၢႆဝၼ်းလၢႆလိူၼ်လၢႆပီ၊ မၢင်ပွၵ်ႈ ၸႂ်ပိူၼ်ႈ ပေႃးၶႂ်ႈလိုမ်းဝႆးဝႆးၵေႃႈ ဢမ်ႇမႃးတႅၼ်းၶိုၼ်း။ ႁဝ်းမီးၸႂ်ယိူင်းဢၢၼ်းဝႃႈ ပေႃးၶဝ်ဢမ်ႇမႃးယွၼ်းၵေႃႈ ၶႂ်ႈယဝ်ႉ ဢမ်ႇတႅၼ်းသေယဝ်ႉ၊ မႃးယွၼ်းၵေႃႈ ၼင်ႇႁိုဝ်တေဢမ်ႇလႆႈတႅၼ်း ႁႃလွၵ်းလၢႆးသေမဵဝ်းမဵဝ်းသေ လၢတ်ႈၵႅတ်ႇၶႄဢဝ်ၵႂႃႇ ဝႃႈၼႆၼႆႉ မၼ်းၶဝ်ႈပႃး မုသႃႇဝႃႇတ လႆႈဝႃႈ ႁဝ်းဢမ်ႇမီးၵတိသဵတ်ႈၸႃႇ ႁဝ်းလၢတ်ႈၵႂၢမ်းၼႆႉ ပိူင်ႈၽိတ်း၊ ႁဝ်းဢမ်ႇမီးသိၼ်မီးထမ်း လႆႈဝႃႈ ဢဝ်သိၼ်ႁဝ်းလူႉယဝ်ႉ ၽိတ်းမႅၼ်ႈမုသႃႇဝႃႇတၼႆႉယဝ်ႉၼႆ။ ပေႃးလႆႈၽိတ်းမႅၼ်ႈသိၼ်သဵၼ်ႈၼႆႉယဝ်ႉ ပေႃးၼႆၸိုင် ႁဝ်းပဵၼ်ၵူၼ်းမႃး ပေႃးဝႃႈ ၸၢတ်ႈလႂ်ပၢၼ်လႂ်သေဢမ်ႇဝႃႈ တေလႆႈၶၢမ်ႇပိူၼ်ႈယႃႉပိူၼ်ႈၵဝ်းႁဝ်းထႅင်ႈ တေလႆႈသုမ်းသေယဝ်ႉလႄႈ ႁဝ်းလၢတ်ႈၵႂၢမ်းမဵဝ်းလႂ်သေၵေႃႈ ပိူၼ်ႈဢမ်ႇယုမ်ႇယမ်ႁဝ်း ဢမ်ႇမီးၵတိသဵတ်ႈၸႃႇလႆႈ။ ပေႃးဝႃႈ ၵတိသဵတ်ႈၸႃႇ သိၼ်ထမ်းႁဝ်းလူႉယဝ်ႉၼႆၵေႃႈ တၢင်းပဵၼ်တၢၼ်ႇလီပဵၼ်ၵေႃႈ တေလႆႈပဵၼ်၊ ၶူဝ်းၶွင်ႁဝ်း ဢၼ်တၢၼ်ႇတေသုမ်းမၼ်းၵေႃႈ တေလႆႈသုမ်း တေလႆႈလူႉ၊ ၼႃႈႁိူၼ်းတႃယေး ဢမ်ႇၶိုၼ်ႈယႂ်ႇမႂ်ႇသုင်၊ ၵၢၼ်မၢၵ်ႈမီး ဢမ်ႇၶိုၼ်ႈယႂ်ႇၶိုတ်းပိူၼ်ႈလႆႈ။ ၸင်ႇဝႃႈ မဵဝ်းၼႆႉ လီၵူဝ်တႄႉ လီငိူင်ႉဝႄႈတႄႉၼေႃႈ။ သိၼ်မၢႆႁႃႈ လွင်ႈလဝ်ႈသုရႃႇ ၵိၼ်ၵႂႃႇမဝ်းၵႂၢင် ပဵၼ်ၵူၼ်းငိူဝ်ႈငႃႈ ဢိူၼ်ႈဢႃႉဢိုၵ်းဢၢင်ႇ ၸၢတ်ႈၵွၼ်ႇသိုၼ်းဝႃႈ ႁဵတ်းမႃးဝၼ်းလင် ငိူဝ်ႈငဝ်ႈသဝ်း လႆႈမဝ်းမႃးမူးၵႂၢင်ၼႆ။ လွင်ႈလဝ်ႈသုရႃႇ ၼမ်ႉလဝ်ႈၼမ်ႉမဝ်း ယႃႈၽိၼ်ႇ ယႃႈမႃႉ ယႃႈလမ် လႄႈသင် လဝ်ႈၸိူဝ်းၼႆႉလႄႈသင် မဵဝ်းဢၼ်မဝ်းတင်းသဵင်ႈတင်းလူင်ၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ယႃႇပေၵိၼ်၊ ပေႃးၵိၼ်ၵေႃႈ မၼ်းဢမ်ႇလီ ဢမ်ႇၵတ်းယဵၼ်ၸၢတ်ႈၼႆႉၸၢတ်ႈၼႃႈ၊ မၼ်းဢမ်ႇၸၢင်ႈဢွၼ်ၽဝႃႉႁဝ်း ၶိုၼ်ႈယႂ်ႇမႂ်ႇသုင်လႆႈ၊ မၼ်းၸၢင်ႈပၼ်ၽေးၶဵၼ်လူင် သႂ်ႇတူဝ်ႁဝ်း သႂ်ႇၼႂ်းၼႃႈႁိူၼ်းတႃယေးႁဝ်း ၼႂ်းဝၢၼ်ႈၼႂ်းၼႃး ၼႂ်းဝၢၼ်ႈၼႂ်းမိူင်းႁဝ်း ႁဵတ်းႁႂ်ႈႁဝ်းလႆႈတူၵ်းတႅမ်ႇ လႆႈတုၵ်ႉၶၶၢၼ်ၸႂ် ယွၼ်ႉမၼ်းတႄႉတႄႉ ဝႃႈၼႆ။